သိုၵ်းပလွင် ၵဵပ်းသိုၵ်း ၵူၺ်းၶဝ်ၵေႃႈ ပႅတ်ႉလႅၼ်ဝႃႈ ၼႂ်းၼႃႈတီႈၶဝ်ၵုမ်းၵမ်မၼ်းမူတ်း တၢင်းပွတ်းႁွင်ႇၼႆႉၼႃႇ တီႈဢၼ် SSPP လိုပ်ႈၶူဝ်းလၢႆးဢွၵ်ႇလႄႈ ပၼ်ၸိူဝ်ႉၶိူဝ်းမႃးယူႇၼၼ်ႉ မီးဢၼ်တပ်ႉသိုၵ်း ၵႂႃႇႁွင်ႉမႃးၼၼ်ႉ တပ်ႉသိုၵ်း SSPP ၸုမ်းဝၢၼ်ႈႁႆးဝၢၼ်ႈႁၢမ်း ၵႂႃႇႁွင်ႉမႃးၼၼ်ႉၼႃႇ ပဵၼ်ဢူၺ်းလီၶဝ်ၼၼ်ႉ ၵႂႃႇႁွင်ႉမႃး ၵေႃႈမၼ်းယုၵ်ႉမိူင်းတႆးပၼ်ၶဝ်ၼၼ်ႉ ယုၵ်ႉၽႅၼ်ႇလိၼ်တႆးပၼ်ၶဝ် ယုၵ်ႉဝၢၼ်ႈတႆး ယုၵ်ႉၵူၼ်းမိူင်းပၼ်ၶဝ် ပႅတ်ႈဢႆႈတူဝ်ၵဝ်ႇ မၼ်းပၢႆႈ ပၢႆႈ မၼ်းၸၢင်ႈယူႇၵႃႈလႂ် ၽိုတ်ႉမႆႈၽိုတ်ႉယူႇ ပွတ်းၸၢၼ်းတင်းၶူဝ်းလၢႆး ပေႃးမႃးတင်းၶူဝ်းလၢႆး သမ်ႉမၼ်းၼႆႉဝႃႈ ဢဝ်ၶေႃႈဢၢင်ႈဝႃႈ ၽႂ်ပေႉယူႇၼႆတႄႉၼႆႉ ၼႂ်းလွၵ်းလၢႆးၶဝ်ႁဵတ်း ဢၼ်ၶဝ်ယၢမ်ႈၸႂ်ႉတၢင်းပွတ်းႁွင်ႇၼၼ်ႉ ဝၼ်းမိူဝ်ႈၼႆႉၼႆႉ လႆႈႁၼ်ၽွၼ်းႁၢႆႉလူင်မၼ်းပဵၼ်သင်ၼႆၼၼ်ႉ ၽႂ်ပဵၼ်ၵူၼ်းၵေႃႇတင်ႈပဵၼ်မႃး ႁဵတ်းပဵၼ်မႃး လွင်ႈပိုၼ်းႁၢႆႉလႄႈ ၵူႈတႃႇၸိူဝ်ႉၶိူဝ်းတႆးႁဝ်းၼႆႉၼႆႉ ႁဝ်းတေမႃးထတ်းသၢင်တူၺ်းၼေႃႈ။ မိူဝ်ႈၼႆႉ ပလွင်ၸီႉသင်ႇၼႂ်းဢုပ်ႉပိူင်ႇၼႃႈတီႈၶဝ်ၵုမ်းၵမ်လႆႈၸိူဝ်းၼၼ်ႉ တင်းလၢႆၸႄႈဝဵင်း ၸဵတ်းၸႄႈဝဵင်းယူႇ တီႈ SSPP မၼ်းလႆႈတၢႆလႄႈ ပွႆႇပႅတ်ႈပီႈၼွင်ႉၵူၼ်းမိူင်းတႆးၼၼ်ႉ ပၢႆႈဢဝ်တူဝ်လွတ်ႈတႃႇၶဝ်ဢေႃႈ ဢမ်ႇႁတ်းတိုၵ်းပလွင် ၵူဝ် ပေႃးႁမ်ႉႁၢႆႉတေႃႇတႆး ၼႂ်းၸုမ်းၶဝ်ၼႆႉၼႃႇ ပဵၼ်ၸုမ်းတီႈ လၢတ်ႈမိူဝ်ႈလႂ်ၵေႃႈ ၸဵပ်းၸႂ်မိူဝ်ႈၼၼ်ႉ ဢၼ်မႃးႁၢႆႉတေႃႇတႆးၶိုၼ်းၼႆႉ ၸုမ်းသိုၵ်းၸိူဝ်းၼႆႉ ၸုမ်းသိုၵ်းၼွင်လႆႈတႃၼႆႉ ၸုမ်းသိုၵ်းယႃႉဝၢၼ်ႈယႃႉမိူင်း ယႃႉၶိူဝ်း ဢၼ်ၶဝ်ႁဵတ်းပဵၼ်မႃး ဝၼ်းမိူဝ်ႈၼႆႉ ပလွင်ၵဵပ်းသိုၵ်း ၼႂ်းၼႃႈတီႈၵုမ်းၵမ်ၼႆႉ ၼိုင်ႈႁိူၼ်းၼိုင်ႈၵေႃႉ တေလႆႈၵႂႃႇၽိုၵ်းၵၢၼ်သိုၵ်း ၶၢဝ်းတၢင်း ၼိုင်ႈပၢတ်ႈၼႆႉ 15 ဝၼ်းဝႃႈ။ ၵမ်းၼႆႉ ၽိူဝ်ႇၽိုၵ်းၵၢၼ်သိုၵ်းယဝ်ႉယဝ်ႉ သမ်ႉလၢတ်ႈဝႃႈ တေလႆႈဢွၵ်ႇၼႃႈသိုၵ်းဝႃႈ။ မၢင်ႁိူၼ်းၼႆႉ မီးလုၵ်ႈၸၢႆးၵေႃႉလဵဝ်ၼႆႉ မၼ်းတၼ်းလႆႈၸႂ်ႉၵိၼ်ႁွင်ႉႁႆႈ မီးသင်ၼႆ မၢင်ၵေႃႉ တႃႇတေႁဵတ်းၵၢၼ်လဵင်ႉၼႃႈႁိူၼ်းၵေႃႈ မီးၼႆ လႆႈဢဝ်တေၺွပ်းႁဵတ်းသိုၵ်းၵမ်းၼႆႉ။ လွင်ႈၼႆႉၼႃႇ ၵမ်းၼႆႉ ပိူၼ်ႈတေၸႂ်ႉ ၼမ်ႉမၼ်းမူ ၶူဝ်ႈၼိူဝ်ႉမူၼၼ်ႉၼႃႇ။ ၵမ်းၼႆႉ ပလွင်ၵေႃႈ ႁဵတ်းတၢင်းတႆးၶိုၼ်းဢဝ်ၼႆႉ။ ဢၼ်ၼႆႉ ပဵၼ်တၢင်းယၢမ်ႈမႄးၶွင်တပ်ႉသိုၵ်းတႆးႁဝ်း ဢၼ်ၸိုဝ်ႈဝႃႈ ၸုမ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းဝၢၼ်ႈႁႆး ႁဵတ်းပဵၼ်လုမ်းလုမ်း တႅင်ႇတၢင်းၽိတ်းၶဝ်လုမ်းလုမ်းမႃးၼႆႉ။ ပိူၼ်ႈမႃးႁဵတ်းႁႅင်းၵူၼ်းမိူင်းႁႂ်ႈၼႆ ၶဝ်ၵေႃႈတူၺ်းလၢႆလၢႆၼႃႇ ၶဝ်ဢမ်ႇႁတ်းတၵ်ႉသဵင်ၶဝ်လူး ဝၼ်းမိူဝ်ႈၼႆႉ။ ယႃႇဝႃႈတေတၵ်ႉသဵင်သေ တေဝႆႉၵႂႃႇၵဵတ်ႇၶဵဝ်ၵူၼ်းမိူင်း တူဝ်ၶဝ်ယင်းလႆႈပဵၼ်လႆႈပၢႆႈ မူၼ်ႈလႆႈၶႃႈလႃႇ။ ဢၼ်ၼႆႉ ၶဝ်ႁဵတ်းပဵၼ်မႃး ဝၼ်းမိူဝ်ႈၼႆႉ ၵူၼ်းမိူင်းၵေႃႈ လႆႈၶၢမ်ႇတၢမ်ႇမၼ်းဢႃႈ။ ဢဝ်လႆႈၵႂႃႇႁဵတ်းသိုၵ်းပလွင်ပႆလႄႈ လႆႈၵႂႃႇႁဵတ်းလိၵ်ႈပလွင် ႁဵတ်းယူႇတႂ်ႈၽႃႇတိၼ်ပလွင်။ ယွၼ်ႉပိူဝ်ႈ ၶဝ်လူဝ်ႇ ၼႃႈတီႈၶဝ်လူဝ်ႇ မိူဝ်းႁဵတ်းၼႆ မိူဝ်းယၢင်ႇဢေႈၼႆ မိူဝ်းႁူမ်ႇလူမ်ႈပၼ် ၵျႃးၽႅၼ်ႉတီႈလၢႆးၶႃႈပေႃးၼႆ ဢၼ်ၶဝ် ဢၼ်ပိူၼ်ႈၸၢင်ႈငိုၼ်းၶဝ်လူး လႆႈငိုၼ်း ပေႃးႁဵတ်းဢဝ်လႆႈငိုၼ်း ႁဵတ်းၼႆႉ မႃးယိုဝ်းပေႃႈမႄႈၵူၼ်းမိူင်းတႆး ဢဝ်ၵူၼ်းမိူင်းတႆး ယိုဝ်းတႆးၶိုၼ်းၵေႃႈ ၶဝ်ၸူမ်း ၶဝ်ပေႉၸႂ် ၶဝ်ၵျေႃႇၼႃႇ ပေႃးလႆႈငိုၼ်း သမ်ႉၽၢၼ်ႇပုင်ဝႃႈ ၵဝ်ၵွင်ႈၵေႃႈၼႆႉ ၵွင်ႈလီ ၵွင်ႈၶႅမ်ႉလၢႆလၢႆၼႆႉ ၶႅမ်ႉၵေႃႈၶႂ်ႈၶႅမ်ႉလႃႈ ဢမ်ႇလီယုၵ်ႉယွင်ႈ ဢဝ်ၵုင်ႇမုၼ်သင်မၼ်းဢိတ်း မၼ်းဢဝ်မႃးယိုဝ်းတႆးၵေႃႈလူး မၼ်းယိုဝ်းၽူႈၶဵၼ် ပိူၼ်ႈပဵၼ်ၵူၼ်းမိူင်းတႆး ဝၼ်းမိူဝ်ႈၼႆႉ ၵူၼ်းမိူင်းတႆးလႄႈ ၵႂႃႇၵဵပ်းသိုၵ်းၼႂ်းပွတ်းႁွင်ႇၼႆႉ ပၢၼ်ပိူၼ်ႈမႃးၵဵပ်းၵေႃႈၵဵပ်းႁဵတ်းၼၼ် ပိူၼ်ႈတဵၵ်းၶၢၼ်းၵူၼ်းတႆးႁဝ်းၼႆႉ ပဵၼ်ၵူၼ်းႁွင်ႉမႃးၶႃႈၼႆႉ ၶဝ်ပဵၼ်ၵူၼ်းႁွင်ႉမႃးတႄႉတႄႉၼႆႉ ၼႆႉ ၶဝ် ပိူၼ်ႈၵေႃႈႁၼ်ၸွမ်းလူး ဝၼ်းမိူဝ်ႈၼႆႉ ပိူၼ်ႈသၢင်ႈၵိၼ်ၶဝ် ပိူၼ်ႈၶၢမ်ႈႁူဝ်ၶဝ်လဵၼ်ႈၼႆႉၼႃႇ ပိူၼ်ႈၶၢမ်ႈႁူဝ်ၶဝ်လဵၼ်ႈၼႆႉ ပိူၼ်ႈသၢင်ႈၵိၼ်ၶဝ် ၵွပ်ႈပိူဝ်ႈယွၼ်ႉတၢင်းႁဵတ်းၶဝ်ၼႆႉ မၼ်းဢမ်ႇၶႅင်တေႃႇပိူၼ်ႈ ၶႅင်တေႃႇတႆး ပဵၼ်ၸိူင်ႉၼႆၶႃႈ။ ဢၼ်ၼႆႉ ပေႃးလၢတ်ႈမႃးလႄႈၵေႃႈ မၼ်းၸဵပ်းဝႆႉၼႂ်းၸႂ်လႃႇသေ ပဵၼ်တႆး ဢမ်ႇၶႅၼ်ၼႃႈတီႈ ၶႅၼ်တေႃႇတႆးၵူၺ်း ဢမ်ႇၶႅၼ်ၵူၼ်းဝၢၼ်ႈၵူၼ်းမိူင်း ဢမ်ႇၶႅၼ်သင် ၵူၼ်းဝၢၼ်ႈၵူၼ်းမိူင်းၵေႃႈ ၼႂ်းဝၼ်းမိူဝ်ႈၼႆႉလႄႈၵေႃႈ ႁဵတ်းသိုၵ်းပိူၼ်ႈၼၼ်ႉၼေႃႈ။ လႄႈၵေႃႈ ႁဵတ်းသိုၵ်းပိူၼ်ႈႁဵတ်းသင်လႃႇ ဝၼ်းမိူဝ်ႈပေႃးလႆႈတိုၵ်းတႆးဢဝ်ၶိုၼ်း ဢဝ်ၸႂ်မႃးတိုၵ်းတႆးၶိုၼ်းၼေႃႈ။ ပေႃးမိူဝ်ႈၼႆႉၵေႃႈ ၼမ်ႉမၼ်းမူၶူဝ်မူၼႃႇ မိူဝ်ႈၼႆႉၵေႃႈ ႁဝ်းလႆႈလၢတ်ႈၼႄသူ ၶိင်းသိူဝ်ထႅၼ်ႈ တိုၼ်းလၢတ်ႈဝႃႈ ပဝ်ႇပဝ်ႇသုတ်းသုတ်း ပေႃးႁဝ်းဢမ်ႇမေႃယူႇၵေႃႈ ႁဝ်းယူႇဢမ်ႇလႆႈမၼ်းၼႃႇ။ ပဝ်ႇပဝ်ႇသုတ်းသုတ်းၵေႃႈ ပဝ်ႇပဝ်ႇပဝ်ႇ ဢၢႆႈၵေႃႈ မၼ်းၵတ်းဢဝ်ၵိၼ်ၼႆႉၼႃႇ။ ပွင်ႇမႆႈၵေႃႈ ပဝ်ႇဢၢႆႈၼႆႉၵၼ်ၼႃႇ။ မိူၼ်ၼင်ႇ ပေႃးပိူၼ်ႈၵျၢမ်းမႃးၵေႃႈ ၵႂႃႇၶျေႃးပိူၼ်ႈၼႆႉ ၵႂႃႇဢူၼ်ႈဢွၼ်ႇတေႃႇပိူၼ်ႈၼႆႉ ပိူၼ်ႈပၼ်ၵိၼ်ၵေႃႈ ၵိၼ်ၼႆၼၼ်ႉၼႃႇ။ မိူၼ်ၸိူင်ႉၼႆ လွၵ်းလၢႆးၶဝ်ႁဵတ်းဢွၼ်ႇမိူၼ်ၼႆ ယိင်ႈႁဵတ်းၼိုင်ႈတူၺ်းၼိုင်ႈၶႅၼ်းၼႃႇ ပွတ်းႁွင်ႇၼႆႉတႄႉ ဢမ်ႇၶိုတ်းသင် ပိူၼ်ႈႁဵတ်းၼႆ ၵူၼ်းၶိူဝ်းတႆးႁဝ်းၵေႃႈ တူၺ်းၵေႃႈတူၺ်းလၢႆလၢႆႁဵတ်းၼၼ်ၼႃႇ။ တၢင်းႁဵတ်းၶဝ် ၵမ်းၵႂႃႇပေႃႉၶႅပ်းႁၢင်ႈတီႈၼႂ်းပွတ်းၸၢၼ်းၼႆႉၵေႃႈ မႃးထူဝ်းမႃးၵၼ်ၼႆႉ ၵႂႃႇၼႂ်းဝဵင်းဢၼ်လႂ်ႁဝ်းၼႆႉ ၵမ်းပုင်ၶိုၵ်ႉၼႃႇ ႁဵတ်းတၢပ်ႇၼေႃႈ ႁဵတ်းတၢပ်ႇဝၢၼ်ႈမိူင်းတႆး ဢဝ်ၼႂ်းႁဵတ်းသၢၵ်ႈသေႇ ၵႂၢမ်းတႄႉၼႆႉ မၼ်းၵိုင်ႇတၢင်းသူလီလၢတ်ႈဢိတ်း။ ၵွပ်ႈပိူဝ်ႈတၢင်းႁဵတ်းသူ မၼ်းပဵၼ်ပုၼ်ႈတႃႇၸိူဝ်ႉၶိူဝ်းတႆးသေဢိတ်း။ ဝၼ်းမိူဝ်ႈၼႆႉ သူဢမ်ႇဢၢႆဢႃႈ သူလၢတ်ႈၵႂၢမ်းၸိူဝ်းၼႆႉ။ တပ်ႉသိုၵ်းတႆးမႃးႁွင်ႉၵႂၢမ်း တပ်ႉသိုၵ်းတႆးဝၢၼ်ႈႁႆးၼႆႉ မၼ်း မၼ်းလီဢၢႆပိူၼ်ႈ။ ဝၼ်းမိူဝ်ႈၼႆႉ ပိူၼ်ႈၶိုၼ်ႈတၢင်းၼႃႈ ႁဝ်းထွႆလင်။ ပိူၼ်ႈဢဝ်ဝၢၼ်ႈ ဢဝ်လုၵ်ႈမေးတႆး ဢဝ်ၵူၼ်းမိူင်းတႆးၵႂႃႇ ႁဵတ်းႁၢင်ႈၵူၼ်းၶိူဝ်းတႆးၵႂႃႇ မၼ်းၵေႃႈပဵၼ်ၵမ်ႈ ပၢင်တိုၵ်းၵၼ်လႄႈ ယိုဝ်းဝႆႉ ၵူၼ်းၶီႇၵႃးၵႂႃႇၵေႃႈ ယိုဝ်းဝႆႉတၢင်းလင်ဝႆႉ ၶႂ်ႈႁဵတ်းၵေႃႈႁဵတ်း မိူၼ်ၽၵ်း မိူၼ်မူ မိူၼ်မႃ ပိူၼ်ႈႁဵတ်းၼႂ်းၵူၼ်းမိူင်းတႆးႁဝ်း တပ်ႉသိုၵ်းတႆးႁဝ်း ဢဝ်ႁူမ်ႇလူမ်ႈသင်ဢိတ်း။ ၼႃႈတီႈဢၼ်ႁူမ်ႇလူမ်ႈၵေႃႈ မႃးႁူမ်ႇလူမ်ႈ မၼ်းၵျႃးၽႅၼ်ႉ တင်းလၢႆးၶႃႈၼႆႉ ၼႃႈတီႈၶဝ် တင်းပီႈဢၢႆႈၶဝ်ဢေႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉ လီပွင်ႇလီလႃႇၵူၼ်းၵူၼ်းၼႆႉ မၼ်းၸႂ်ႈလွင်ႈသင် လွင်ႈသုမ်ႇ ဢမ်ႇမေႃၽွမ်ႉၵၼ်လႆႈ ဢမ်ႇႁဵတ်းပုၼ်ႈတႃႇၸိူဝ်ႉၶိူဝ်းတႆးလႆႈ ၵႂႃႇႁူမ်ႈပိူၼ်ႈဢေႃႈ မႃးတိုၵ်းတႆးဢေႃႈ။ သမ်ႉၼႄတၢင်းၽိတ်းဢေႃႈ ၸဵမ်မႆႈလွႆၶေႃမႃး ႁဝ်ႇယူင်ႈယူင်ႈ ၼႄယူင်ႈယူင်ႈဢေႃႈ။ ၵမ်းမႃးဢၼ်ၼႆႉ ၵမ်းမႃးဢၼ်ၼႆႉၼႆၵေႃႈၼႃႇ မၼ်းပၼ်တၢင်းၶိုၼ်ႈယႂ်ႇ ၸိူဝ်ႉၶိူဝ်းတႆးလႄႈ ၵုမ်ႇသေႇၵုမ်ႇၼႄၵၼ်ၼႆႉ ႁဵတ်းႁႂ်ႈမၼ်းၼႄၼမ်ႉၼႄတူဝ် ႁႂ်ႈပိူၼ်ႈၵူၼ်းမိူင်းဢုၼ်ႇၸႂ် ၶႂ်ႈၵူၼ်းမိူင်းပၼ်ႁႅင်းသူဢႃႈ သူတွင်ႈၼႄၼမ်ႉၼႄတူဝ် ၼႄႁႂ်ႈပိူၼ်ႈႁၼ် ဝႃႈသူၵေႃႈမီးၵွင်ႉမီးႁႅၼ်ႇယူႇ။ မၼ်းၸႂ်ႈမီးၵွင်ႉမီးႁႅၼ်ႇ တႃႇၸိူဝ်ႉၶိူဝ်းတႆး ၵဵတ်ႇၶႄပၼ်ၵူၼ်းၼၼ်ႉၵူၼ်းမိူင်းလႄႈ သူလိုပ်ႈၶူဝ်းလၢႆးဢေႃႈ သူဢဝ်ႁူမ်ႇလူမ်ႈပၼ်ယၢင်ႇလႃႇ ဝၼ်းမိူဝ်ႈၼႆႉ ပွတ်းႁွင်ႇၵိုတ်းၵႃႈလႂ် သူဢုပ်ႇလႆႈၵႃႈလႂ် လၢတ်ႈမႃးတူၺ်းလူး ဝၼ်းမိူဝ်ႈၼႆႉ ပိူၼ်ႈလိုပ်ႈႁူဝ်သူဝႃႈ တေဢမ်ႇၵိုတ်းယူႇလႄႈ ႁူႉလႃႇ ဢၼ်ၶဝ်ဢုပ်ႇၸႂ်ၼႆႉ ပိူၼ်ႈပၼ်မီး ပိူၼ်ႈဢၼ်ပၼ်မီးၼႆႉ ၶႃႈၼႃႇ ပီသွင်ပီၼႆႉ ပိူၼ်ႈၵေႃႈလၢတ်ႈလႆႈလူး ပေႃးလွင်ႈၶဝ်တိုၼ်းလၢတ်ႈၵႂၢမ်းဢဝ်လူး မႃးႁိမ်ၵၼ်ၼႂ်းမိူင်းတႆးပွတ်းႁွင်ႇၶဝ်ၼၼ်ႉၼႃႇ လႄႈပလေးၼၼ်ႉ ၵေႃႈမၢၵ်ႇၼႃႇ မၢၵ်ႇဝႆႉ ယုပ်ႈသႂ်ႇ ယုပ်ႈသႂ်ႇၼႆႉ ၵၢင်ၶိုၼ်းမႃးၵေႃႈ တူၺ်းလႄႈ မၼ်းမၢတ်ႇၸဵပ်း တီႈလႃႈသဵဝ်ႈၼႆႉ ၵႂႃႇတေႃႇ ၸဝ်ႈသူႉ ႁၼ်ၸၢႆးသူႉၶဝ်ၼႆႉ ပႃးၵူၺ်းၼႆႉ ၵႂႃႇတေႃႇ ၽႃႇၽိူဝ်းလူင်းလူတ်ႉ ဢလူဝ်း ပေႃးၶႂ်ႈပၢင်းဢဝ်ႁႄႉ ဢမ်ႇႁၼ်ဢဝ် မၢၵ်ႇမႃးယုပ်ႈ ယုပ်ႈၵူၼ်းမိူင်းတႆး သူမိူဝ်းတူၺ်း မိူဝ်းႁၼ်ၼႃႇ မိူဝ်းႁၼ်ၼႃႇ မၼ်းမိူဝ်ႈၼႆႉ မိူဝ်းတူၺ်းလႃႇ ၵူၼ်းမိူင်းတႆး ပေႃးမႃးၼႆသေ သူၸူမ်းၸွႆႈ ပဵၼ်ပေႃႈပဵၼ်မႄႈသူဢႃႈ ပေႃးပဵၼ်မၢၼ်ႈ ၸူမ်းၸွႆႈ ပိူၼ်ႈႁဵတ်းႁႂ်ႈႁဝ်းဢမ်ႇၼၢႆႇဢမ်ႇႁၼ်ၼႃႇ။ ၵူၼ်းမိူင်းတႆး ပိူၼ်ႈဢဝ်မၢၵ်ႇမႃးယုပ်ႈ ယုပ်ႈၼႆႉ မၢၼ်ႈဢႃႈလႆႈၼႆႉ မႃးမၢၵ်ႇယုပ်ႈ လၢႆသဵဝ်ႈၼၼ်ႉ ၵူၼ်းပၢႆႈၽေးမိူဝ်းၶိုၼ်းၵေႃႈ လႆႈပၢႆႈၶိုၼ်းထႅင်ႈၵမ်းဢဝ်လူး။ ပၢႆႈႁူဝ်ႁဵင် ပၢႆႈသူပုၼ်ႈၽွၼ်းယၢင်ႇလႆႈ။ မၢၼ်ႈၵဵပ်းမၢၼ်ႈႁႂ်ႈမၼ်းတၢႆသဵင်ႈသဵင်ႈ မၢၼ်ႈၸိူဝ်းၼၼ်ႉ။ ႁဵတ်းႁႂ်ႈသူသမ်ႉ ၵူႈမႃးၸွႆႈၵၢၼ်သူင်ႇတီႈတီႈၼႃႇ။ ၵူႈမၢၼ်ႈထုၵ်ႇဢလၢင်းမၼ်းသူဢႃႈ ၵူႈမၢၼ်ႈဢဝ်မၢၵ်ႇႁမ်းမႅတ်ႈဝၢၼ်ႈႁႆးသူဢႃႈ။ တူၺ်းလႃႈ ၵူၼ်းမိူင်းတႆး တုၵ်ႉၶတုၵ်ႉလဵတ်ႈ ဝၢၼ်ႈလႃႈသဵဝ်ႈ သူႁူမ်ႈမိူဝ်းၵဵတ်ႇၶႄ ၵမ်းၵူဝ်းၵၢင်ႉပေႉၵိၼ် ၵမ်းသိုၵ်းပလွင်ပေႉ ယွင်ႈယွင်ႈ ယွင်ႈ ႁဵတ်းသိုၵ်းယွင်ႈယွင်ႈၼႆႉ ႁဵတ်းၵေႃႈၵႂႃႇပဵၼ်ၼႆႉ တူၺ်းႁၼ်ၼႆႉ မၼ်းမိူၼ်ၼႆႉ မီးၵွင်ႉမီးႁႅၼ်ႇၼႆႉ ဝၼ်းၼႆႉ ႁၢႆႉတေႃႇတႆးဝႆႉ ၼႆႉၼႆႉၼႃႇ လဵဝ်ၵူႈမုၼ်ထၢမ်တူၺ်းလူး မႂ်ႇသုင်ၶႃႈ။